ဝိၵ်ႉသၢမ်မိူင်း ပိူၼ်ႈလီၵျေႃႇပျေႃႇလူၼ်ႉ ၼိူဝ်ၼူၼ်ႈဢွၼ်ႇ ပေႇႁႅင်းၸူမ်းသူင်။ ထုင်ႉၽဵင်ၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပေႇႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၶိူဝ်းပိူၼ်ႈ ႁႅင်းၼႃႇလီလႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ဝႃႈၼၼ် ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လူႉလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႇႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆပၼ်ပိူၼ်ႈ တူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃႇသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႈၼၢင်းၵေႃႈပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇၼၵ်း ၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ယိင်းႁၢႆၸၢႆးတႆး ၶႆႇသိူဝ်ၶိူဝ်း သၢင်ႈၶူင်းၵၢင် မိူင်းၵူၼ်း ၶူၼ်ၶဝ် ၸဝ်ႈႁဝ်းၼႆႉ ၸွင်ႇတၢၼ်ႇလိုမ်း ႁၢင်ႈလိုမ်းမႃးတူဝ်။ မၢင် ၵေႃႈၶႅၼ်း ပေႃးၵႂႃႇသေႃႉယူႇႁူမ်ႈၸွမ်းပိူၼ်ႈသေ ၸူဝ်ႈၵႅပ်ႉၸူဝ်ႈၵမ်း သမ်ႉႁဵတ်းၵႅင်လိူမ် ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းၶူဝ်။ ၵူဝ်တႄႉမဵဝ်းၼမ်ႉၸႂ်လွၵ်ႇလဵၼ်ႈ ယိူင်ႈယဵၼ်းငၢႆႈ မီးလၢႆၽၢမ်း ပုင်ႇၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် ၸွတ်ႇလၢႆတွၼ်ႈထႄတိူင်း။ လိူင်ႈတႄႉ လိူင်ႈတႄႉ သူၼႆႉႁဵတ်းၵႅင် လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈထႆးၵေႃႈဢမ်ႇပီႈ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ် တႄႉဢိူဝ်ႈ တႄႉဢိူဝ်ႈ။ မၢင်ၵေႃႉ ယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပူၼ်ႉၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈ ၽႃႇသႃႇၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီသၢၼ်တွၼ်ႈၼႅၼ်ႈဢဝ် လုတ်ႈလူတ်ႈၼႃႈယွမ်း။ ႁွမ်ႁူမ်ႈပႃးဝႃႈ ႁဝ်းၼႆႉ တႆးတႄႉတႆး ယူႇၼင်ႇၵဝ်ႇ၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ်၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢိူဝ်ႈ ၼႆဢိူဝ်ႈ။ ၸႃႉတေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ် လုၵ်ႈလီပႃးဢဝ် ပေႃႈမႄႈၶိုၼ်ႈၽႃႉ၊ လုၵ်ႈၸႃႉပႃးဢဝ် ပေႃႈမႄႈၵႂႃႇလုမ်ႈ၊ လမ်ၼမ်ႉႁႂ်ႈထိုင်သၢႆး၊ တူၵ်းငႃႉလၢႆးႁႂ်ႈထိုင်ၵူၼ်ႈမေႃႈ၊ လၢမ်းလိမ်းလၢတ်ႈၵေႃႈမဝ်၊ လၢမ်းလိမ်းဢဝ်ၵေႃႈပိူင်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ၊ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသေႇဝေႇၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသေႇဝေႇၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃႉၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ ထိုင်ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO လႄႈ ယွၼ်းတူင်ႉတၵ်ႉတွင်ႈထၢမ်ထိုင် ပီႈၼွင်ႉၸိူဝ်းၸႃႉ ထွမ်ႇယိၼ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းတိၵ်ႉတွၵ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉသွၵ်ႈႁႃၺႃးၼႆၵေႃႈ ပီႈၼွင်ႉႁဝ်းၶႃႈၵေႃႈ ၵႂႃႇၼႂ်းၾဵတ်ႉပုၵ်ႉၶွင်ႁဝ်းသေလႄႈ ၵႂႃႇတီႈမၢၼ်ႇ ယဝ်ႉၵေႃႈ တႅမ်ႈႁႃဝႃႈ တႆးထႆး 198 ၶႃႈ။ TAI THAI 198 တေမီးႁၢင်ႈၶူးဝႃးၸဝ်ႈႁဝ်းၶႃႈၶိုၼ်ႈမႃး ၵဵဝ်ႇၸႃးၼဵၵ်းတိတ်းတၢမ်းဢဝ်ၶႃႈ။ တႆးၵေႃႉတႆးသေႇ မၼ်းတဵမ်ယဝ်ႉၼႆလႄႈ ပေႃးႁပ်ႉၵေႃႉမႂ်ႇၶဝ်ႈမႃး ၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵမ်းၵေႃႈတေၸႂ်လဵၵ်ႉၶေႃးၶူမ် တေဢမ်ႇပွင်ႇၸႅင်ႈလႅင်း ၼႂ်းတၢင်းပဵၼ်ယူႇၼင်ႇၵၼ်ၼႆလႄႈ ၼဵၵ်းတိတ်းတၢမ်းဢဝ် ထိုင်ၽွင်းယၢမ်း လုၵ်ႈလၢၼ်ပီႈၼွင်ႉတႆး ဢဝ်သႅင်ၽႆး လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ပိုၼ်ၽႄႈပျႃးၼႄပၼ်ၵၼ်ၵေႃႈ တၵ်းတေၵႂႃႇပေႃႉ ၼႂ်းၾူၼ်း ၼႂ်းၶွမ်ႇပိဝ်ႇတႃႇ ၶွင်ၽႂ်ၶွင်မၼ်း ပဵၼ်ၼင်ႇၼႆၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်လႄႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း မေႃသိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ လွင်ႈၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ။ ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ် ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်းပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ ၸွႆႈၵၼ်ၶိုင်ပွင်ၶႃႈဢေႃႈ။ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးၶႃႈ။ ၵူၼ်းသိပ်းၵူၼ်း ပၢၼ်သိပ်းပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိုၼ်ၽႄၽိင်ႈထုင်း ပီႈၸေး ဢယေးယႂ်ႇ တၢင်းႁၢင်ႈလီ ၸိူဝ်ႉၶိူဝ်းတႆး ဢမ်ႇဝႃႈ သႅင်ၽႆး ၵဵဝ်ႇလူၺ်ႈလွင်ႈပၢႆးမွၼ်း လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႉ လင်ႇၵႃႇ ၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းတႆးပၢၼ်မႂ်ႇ တႆးပၢၼ်ၵဝ်ႇ ၸၢတ်ႈသႅင်တႆး ႁႂ်ႈပဵၼ်သႅင်ၽႆး ထွင်ႇပိူင်ပၼ် ၵၢမ်ႇၸတႃႇ ဝႃႇသၼႃႇ ၶႅမ်ႉလီၼႃႇတႃ ႁႂ်ႈလုၵ်ႈလၢၼ်ပီႈၼွင်ႉတႆး သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵူႈၵူၼ်းဝၼ်းလႆႈ ႁဵတ်းလႆႈ လၢတ်ႈလႆႈ ၼႂ်းတၢင်းတီႈလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈၵၼ်ၶႃႈ။ ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၽိုၼ်ၽႄၽိင်ႈထုင်း ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး သႃႇသၼႃႇ မေႃၼပ်ႉယမ်ၵေႃႈ တေမီးတၢင်းၶျၢမ်းသႃႇ၊ ဢမ်ႇမေႃၼပ်ႉယမ်ၵေႃႈ တေတူၵ်းတၢင်းၶၢၼ်ၸႂ်ၼႃႇ။ သႃႇသၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉတႆး တေမေႃၵူဝ်ယမ် တေမေႃၼပ်ႉယမ် တေမေႃၵူဝ်းၵၢႆႇဝဵၼ်ႇဝၢႆႇ တူၵ်းယူႇဝၢၼ်ႈမိူင်းလႂ် ၵႄႈၵၢင်လႂ် ၼႃႈၵၢၼ်လႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈႁူပ်ႉထူပ်းၺႃး ႁႂ်ႈပဵၼ်တၢင်းၵဵဝ်ႇၸႃး ၶုၵူၼ်းဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ ဢၼ်လႂ်တေပၼ်တၢင်းၶီတၢင်းလိူတ်ႇတၢင်းမႆႈ ႁႂ်ႈလႆႈငိူင်ႉဝႄႈယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းႁဵတ်းဢၢင်ႈသၢင်ႈပွင် တူၵ်းထွင်ႇယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸႂ်ႁႂ်ႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းၶႃႈတေၶုၵူၼ်းဝူၼ်ႉ ႁဵတ်းမႃးႁႃလႆႈ။ ၼင်ႇႁိုဝ်တေဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ်ၶိုၼ်း ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ႁဵတ်းၼႃး ႁဵတ်းမႃးႁႃလႆႈ။ ၼင်ႇႁိုဝ်တေလႆႈၸႂ်ၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈ တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်တေမီးတၢင်းၸေႇၸုင်ႇ ဢႃႇယုင်ႇၵၢမ်ႇ ၸတႃႇဝႃႇသၼႃႇ တီႈလႆႈႁူပ်ႉထူပ်းထိုၵ်ႇၺႃး လႆႈၵဵဝ်ႇၸႃးၽိတ်ႈပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵၢႆႇတႆႈ လႆႈယဝ်ႉႁႂ်ႈလႆႈထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ သၼ်ႇတႃႉၵၢင်ၸႂ်ၵျိူၵ်ႈ တီႈမီးတၢင်းၽွၼ်းလီၵုသူဝ်ႇ ဢလူဝ်ႇပၢၼ်ၵူၼ်း ၸေႇၸုင်ႇ ဢႃႇယုင်ႇမျႃႉ ထွၵ်ႇမျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပေႃးတၢင်းမိူင်းထႆး ယဵပ်ႇယၢင်ႈၶဝ်ႈမႃး ၼႂ်းလိူၼ်ႁူၺ်ႈတီႈ 8 ၼႆႉၵေႃႈ ပိူၼ်ႈတေၸွႆႈၵၼ်ယုၵ်ႉယွင်ႈ သၽႃႇဝ ၼႂ်းၸၢတ်ႈပၢၼ်ၵူၼ်း တၢင်းပဵၼ်ၼၢင်းယိင်း ၽူႈပဵၼ်မႄႈၸဝ်ႈၵျေးၸူး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈ ထိုင်လႆႈပိုတ်ႇၽုၺ်ႇ လေႃႇမုၼ်းတူၼ်ၸႂ်ပၼ်ဝႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ပဵၼ်ၵူၼ်း ႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ သၽႃႇဝ ၼႂ်းၸၢတ်ႈပၢၼ်ၵူၼ်းၶႃႈ မၢင်ၵေႃႉ ၵၢမ်ႇၸတႃႇဝႃႇသၼႃႇပိူၼ်ႈလီ ၵေႃႈလႆႈၵိူတ်ႇမႃးယူႇၼႂ်းၵႄႈၵၢင်ၼႃႈႁိူၼ်း တီႈမီးၸေႇၸုင်ႇ ၵူႈသမ်ႇၵူႈလွင်ႈၶႃႈ။ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၵူႈသမ်ႇၵူႈလွင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၸႂ်ႉဢမ်ႇသဵင်ႈၵၼ်ၶႃႈ။ လႆႈယူႇပႃႈတႂ်ႈႁူမ်ႈငဝ်း ပေႃႈတင်းမႄႈ မီးၸိူဝ်ႉမီးၶိူဝ်း တေမီးၼႃႈမီးတႃ မီးၵႃႈမီးၶၼ် ၵူၺ်းၼႃႇ ၵၢမ်ႇၸတႃႇဝႃႇသၼႃႇ မၢင်ၸဝ်ႈမၢင်ပႃး မၢင်ၵေႃႉမၢင်ၵူၼ်းၵေႃႈ လႆႈၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် ၽၢၼ်ဢုတ်ႉၸႃႇပိတ်ႉၸေး ၽၢၼ်ၽႅဝ်ပေႃႈ ၽၢၼ်ၽႅဝ်မႄႈ ၽၢၼ်ၽႅဝ်ဢုတ်ႉၸႃႇပိတ်ႉၸေး ၽၢၼ်ၽႅဝ်ႁၢင်ႈၽၢင် ၽၢၼ်ႁၢင်ႈၽၢၼ်ငဝ်း ပၢၼ်ၵူၼ်းႁဝ်း လႆႈၸွၼ်ၵိၼ်ၸွၼ်ယူႇ လႆႈတုၵ်ႉၵိၼ်တုၵ်ႉယူႇ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈၵုသူဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇလႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈၼႆႉမႃး ႁဵတ်းႁႂ်ႈပဵၼ်ၵူၼ်းႁၢင်ႈၸႃႉ ၽၢၼ်ႁၢင်ႈၽၢၼ်ငဝ်းလႄႈ ၽၢၼ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽၢၼ်ၽႅဝ်ၽူဝ် ၽၢၼ်ၽႅဝ်မေး ၽၢၼ်ဢုတ်ႉၸႃႇပိတ်ႉၸေးမဝ်းၵႃး ၽၢၼ်ၽႅဝ်ပႃးလွင်ႈၼႃႈၵၢၼ် ဝႃႈၶႂ်ႈမီးၵေႃႉႁၵ်ႉၵေႃႈ ဢမ်ႇမီးမိူၼ်ၼင်ႇပိူၼ်ႈ လႆႈၽူဝ်ၵေႃႈလႆႈၽူဝ်မိူၵ်ႈၽူဝ်လိူင်ႇ လႆႈမေးၵေႃႈမေးမိူၵ်ႈမေးလိူင်ႇ မီးလုၵ်ႈလၢင်းၵေႃႈ ဢမ်ႇမီးတၢင်းၵျၢင်ႉၵမ် ပဵၼ်လုၵ်ႈလၢင်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၸႃႉၸိူဝ်းၼႆႉၶႃႈ။ ၽႃႇသႃႇ သႃႇသၼႃႇလႄႈ ၽိင်ႈထုင်း တေႁဵတ်းႁႂ်ႈၵူၼ်းၼၼ်ႉ မီးတၢင်းယဵၼ်ႇငႄႈ မီးပေႃႈမီးမႄႈတီႈလီလီသေလႄႈ ႁူႉၸၵ်းၵျၢင်ႉၵမ်ၼပ်ႉယမ် ႁူႉၸၵ်းတီႈတႅမ်ႇတီႈသုင်သေလႄႈ ႁူႉၸၵ်းဝႃႈ ဢၼ်လႂ်လီႁဵတ်း ဢၼ်လႂ်ဢမ်ႇလီႁဵတ်း ဢၼ်လႂ်လီဝူၼ်ႉ ဢၼ်လႂ်ဢမ်ႇလီဝူၼ်ႉ မၼ်းပဵၼ်ပုၼ်ႈၽွၼ်းလီ ၶတ်းၸႂ်ၵျိူဝ်းၸႃး ဢဝ်မႃးယိပ်းယိုၼ်ႈသူင်ႇပၼ် ႁႂ်ႈမၼ်းပဵၼ်ဢႃႇယုင်ႇၽွၼ်းလီ ယူႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈမီးသႅင်ၾႆး တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးတီႈပိုင်ႈဢိင်ဢႃးၵူဝ်း ၸူဝ်းၵၼ်ၶုၵ်းၶူၼ်ႉဝူၼ်ႉ တၢင်းတီႈလီႁဵတ်း တၢင်းတီႈလီလၢတ်ႈ တၢင်းတီႈလီသေလႄႈ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းသၽႃႇဝ ၸၢတ်ႈပၢၼ်ၵူၼ်းၼေႃႈ။ ၸိူဝ်းၸႃႉ ဢမ်ႇဝႃႈဝၼ်းဝူင်ႈလိူၼ်ပီပူၼ်ႉမႃး ဢမ်ႇဝႃႈပီလႂ်လိူၼ်လႂ်ဝူင်ႈလႂ်ဝၼ်းလႂ်သေတႃႉၼႆၵေႃႈ တီႈလႆႈၽိတ်းပိူင်ႁိူင်းၵိူင်း တေႃႇပေႃႈမႄႈၸဝ်ႈၵျေးၸူး တေႃႇၽူႈမီးၵုင်ႇမီးမုၼ်ၵေႃႈ ၶတ်းၸႂ်ၵျိူဝ်းၸႃး ၽွင်းယၢမ်းဝႃႈ 3 လိူၼ်ၼႆႉ ၶႂၢင်ႉၽႃႈယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေဢဝ်ၼႆႉၵႂႃႇ တေဢမ်ႇမိူၵ်ႈလိူင်ႇ တေႃႇပေႃႈတေႃႇမႄႈ တေဢမ်ႇသမ်ႇတေဢမ်ႇၸႂႃး ပေႃႈမႄႈႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တႃမွတ်ႇတႃလိပ်ႈၵေႃႈယဝ်ႉ ၶႅၼ်သွၵ်းၶႃႁၵ်းၵေႃႈယဝ်ႉ မၼ်းပဵၼ်ပေႃႈတင်းမႄႈႁဝ်းယူႇတႃႇသေႇ။ မိူဝ်ႈႁဝ်းၵေႃႉလဵၵ်ႉလဵၵ်ႉ ပိူၼ်ႈၵိူတ်ႇႁဝ်းမႃး ပိူၼ်ႈၵေႃႈဢမ်ႇယၢမ်ႈငႅၼ်းၶေႃးႁဝ်းတၢႆပႅတ်ႈ ပိူၼ်ႈၵေႃႈတင်းၵဵပ်းလဵင်ႉဢဝ်ႁဝ်း ပွၼ်ႈၶဝ်ႈပွၼ်ႈၼမ်ႉ ၸဵတ်ႉၶီႈၸဵတ်ႉယဵဝ်ႈမႃး ၼင်ႇႁဝ်းၶႃႈတေမီးဝၼ်းမိူဝ်ႈၼႆႉ။ ပေႃးၸိူင်ႉၼင်ႇၼၼ်ၵေႃႈ ၵုင်ႇၵုၼ်းမုၼ်ငဝ်း ၼပ်ႉယမ် ႁဝ်းႁဵတ်းႁၢင်ႈပေႃႈမႄႈၼင်ႇႁိုဝ် ႁဝ်းၵေႃႈတေလႆႈၺႃးၶိုၼ်းၼင်ႇၼၼ်ၼေႃႈ။ ဝူတ်ႈတွပ်ႇဝူတ်ႈတႅၼ်း ၵုသူဝ်ႇၵဝ်ႇလီ မၼ်းၵေႃႈတေပဵၼ်ပုၼ်ႈၽွၼ်းလီ။ ဝူၼ်ႉၼႂ်းတၢင်းတီႈဢမ်ႇလီ ႁဵတ်းၼႂ်းတၢင်းတီႈဢမ်ႇလီ ဢမ်ႇဝႃႈတၢင်းၽၢႆႇပႃႈၼႃႈပႃႈလင်သေတႃႉၼႆၵေႃႈ ဝူတ်ႈၸႃႉၸိူဝ်းၼႆႉၶႃႈ။ ၽီၵွင်ၵေႃႈ ယူႇၼိူဝ်ၵွၵ်းႁူဝ်ႁဝ်း ပိူၼ်ႈႁၼ်ယူႇတႃႇသေႇ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၸိူဝ်းၸႃႉ ဢဵၼ်းဢၢၼ်းတီႈတေပိၼ်ႇလၢႆႈ ယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇၼႆၵေႃႈ ယၢမ်ႈၽိတ်းပိူင်ႁိူင်းၵိူင်းမိူၵ်ႈလိူင်ႇၵႂႃႇ ၽူႈယႂ်ႇၵူၼ်းလူင် ပေႃႈတၢင်းမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း သြႃႇသမႃး လုၵ်ႈဢွၼ်ႇမၼ်း ၶုၵ်းၶူၼ်ႉဝူၼ်ႉလႆႈ မႃးယွၼ်းၵၼ်ႇတေႃး ယွၼ်းၶႂၢင်ႉယွၼ်းၽႃႇၵေႃႈ မဵတ်ႉတႃႇၶႂၢင်ႉၽႃႇပၼ်သေလႄႈ ႁႂ်ႈမၼ်းပဵၼ်ၽွၼ်းလီ တင်းသွင်ၽၢႆႇသွင်ၽၢႆႇ။ ဝိၼ်ႇဝၢႆႇတူၵ်းယူႇဝၢၼ်ႈမိူင်းလႂ်ၵေႃႈ ၸႂ်ပီႈၼွင်ႉတႆး ႁႂ်ႈၸႅတ်ႈၸႅင်ႈတၢင်းလႅင်းပၢင်ႇ ႁႂ်ႈၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ။ ၼၢင်းယိင်းၵေႃႈ မီးၽူဝ်တီႈလီ ႁူပ်ႉထူပ်းၵေႃႉႁၵ်ႉတီႈလီ။ ၵူၼ်းၸၢႆးၵေႃႈ ၼင်ႇႁိုဝ်တေလႆႈၼၢင်းယိင်းတီႈလီ လႆႈမေးတီႈလီ ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးၵေႃႈ ႁႂ်ႈမီးလုၵ်ႈလၢင်းတီႈလီ ၵႂႃႇဝၼ်းတႃႇမိူဝ်းၼႃႈ။ ၶတ်းၸႂ်ၵျိူဝ်းၸႃး ပၼ်ႁႅင်းၸႂ်တေႃႇၵူႈတီႈၵူႈတၢင်း ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်သေလႄႈ ၼဵၵ်းတိတ်းတၢမ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဢင်ႇၵႃႇဝၼ်းၵၢၼ်း တီႈ 4 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 တုတိယ လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉသေတႃႉၼႆၵေႃႈ ပီၼႆႉ ပဵၼ်ပီဝႃႇထၢပ်ႈ ၶဝ်ႈဝႃႇ တုတိယဝႃႇ လိူၼ် 8 သွင်ႁူၺ်ႇၶႃႈ။ ဝႃႇထၢပ်ႈ ဢမ်ႇၸႂ်ႈလႄႈဝႃႈ ပဵၼ်ၶဝ်ႈဝႃႇ ၶဝ်ႈဝႃႇသွင်ပွၵ်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ဢူဝ်ႈ ၶဝ်ႈဝႃႇပဵၼ် 6 လိူၼ်ယူႇ ပေႃးၸႂ်ႈလႄႈ ပီဝႃႇထၢပ်ႈ ဢမ်ႇၸႂ်ႈၶႃႈ။ လွင်ႈဝႃႈ ပီဝႃႇထၢပ်ႈၵေႃႈ ပွင်ႇဝႃႈ ပီၼၼ်ႉ လိူၼ် 8 တေလႆႈမီးသွင်ႁူၺ်ႇ ပထမ လႄႈ တုတိယ။ မိူၼ်ၼင်ႇႁဝ်းၶဝ်ႈဝႃႇပီၼႆႉ ၶဝ်ႈၼႂ်းလိူၼ် 8 မူၼ်း တုတိယ ပဵၼ်ၼင်ႇၼႆၶႃႈ။ မိူဝ်ႈလဵဝ်ပဵၼ်တုတိယ လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ။ လိူၼ် 8 8 ႁူၺ်ႇလဵဝ်သွင်ႁူၺ်ႇ ၵေႃႈတၵ်းတေလႆႈပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢင်ႇၵႃႇ ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဝၼ်း 8 လိူၼ်လႂ်ၵေႃႈယဝ်ႉဢေႃႈ ႁူၺ်ႇလႂ်ၵေႃႈယဝ်ႉၶႃႈ ၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ပႅၵ်ႇသမ်ႇဝႃႈ ပဵၼ်ဝၼ်း 6 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇပႆႇလီ တေၸႃႉလူင်းမိုဝ်းႁဵတ်းႁႅၵ်ႈ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉၵၼ်မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇပႆႇလီ တေဢဝ်ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ။ ပၢႆပေႃးဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီၵျိူဝ်းၸႃး ႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ၸိူဝ်းၸႃႉၶႂ်ႈမီးၼႃႈႁိူၼ်း ၶႂ်ႈလႆႈၵိၼ်ၶဝ်ႈႁူမ်ႈၽိုၼ် ၶႂ်ႈလႆႈတူၺ်းလိူၼ်ႁူမ်ႈႁူၺ်ႇ ၶႂ်ႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ၶႂ်ႈၵၢင်ႈၸွင်ႈႁူမ်ႈလူင်ႇ ၶႂ်ႈသူင်ႇတၢင်းႁၵ်ႉတၢင်းပႅင်းတေႃႇၵၼ် ၽူဝ်မေးတေယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမဝ်ႇၵႃး ၵျိူဝ်းၸႃးၼင်ႇႁိုဝ်တေမီးလၢၼ်မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ပိူၼ်ႈလႄႇၵၼ်ငိူင်ႉဝႄႈဝၼ်းဢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မွင်ၵေႃႉပိူၼ်ႈၵျိူၵ်ႈၼႃႇၶႃႈ ပီႈၼွင်ႉႁဝ်းၶႃႈ တေၵိၼ်ၶဝ်ႈတႃလႂ် မေႃးၵၼ်ၼေႃႈဝႃႈ ႁႆႇတႃမိုဝ်းၵၼ်ၼေႃႈဝႃႈ ၽိတ်းၵၼ်ၼေႃႈ ၶဝ်ႈႁိူၼ်းမႃးမိူဝ်ႈလႂ် ၵၢင်ၶမ်ႈမႃး ဢဝ်ႁူဝ်တေႃးၵၼ်ၼေႃႈဝႃႈ မၼ်းပဵၼ်ၼင်ႇၼႆၵေႃႈမီး။ ၵူၺ်းၼႃႇ မၼ်းပဵၼ်ၵူၼ်းၵမ်ႈဢေႇ ၵူၺ်းၼႃႇ ၵူၼ်းၵမ်ႈၼမ်ၼမ်ၼၼ်ႉတႄႉ ပိူၼ်ႈလႄႇၵၼ်ၶႃႈ။ ဢူဝ်ႈ ၼင်ႇႁိုဝ်တေလႆႈယုမ်ႉယုမ်ႉယၢႆႈယၢႆႈ ပေႃႈတင်းမႄႈၵေႃႈ တိူင်ႇပၢင်ႇတေႃႇၵၼ် မိူဝ်ႈၼႆႉသူၵႂႃႇႁဵတ်းၵၢၼ်ၸွင်ႇႁိူၼ်းၼႆ မိူဝ်ႈၼႆႉသူလႆႈၵႃႈႁိုဝ်ၼႆ လုၵ်ႈႁဝ်းၵႂႃႇႁဵၼ်းလိၵ်ႈမႃးၼႆ လုၵ်ႈႁဝ်းၸွင်ႇပႆႇလႆႈၵိၼ် ၸွင်ႇပႆႇလႆႈဢၢပ်ႇၼမ်ႉ ဢလူဝ်ႇလူဝ်ႇ ၸႃႉၸိူဝ်းၼႆႉ ၵူၼ်းၵမ်ႈၼမ်ၼမ် ပိူၼ်ႈပၢတ်ႈထၼႃႇၼင်ႇၼႆလူး။ ၵူၺ်းၼႃႇ ၵူၼ်းၵမ်ႈဢေႇတႄႉ ဢလူဝ်ႇ ၵၢင်ၶမ်ႈမႃးၵေႃႈ ႁႆႇမၢၵ်ႇတႃမိုဝ်းၵၼ်ၼေႃႈဝႃႈ ၵေႃႉၼိုင်ႈဢဝ်တဝ်ႈလဝ်ႈ ၵေႃႉၼိုင်ႈဢဝ်တဝ်ႈပီႇယႃႇ ၵႂႃႇၵႂႃႇမႃးမႃး ႁဵတ်းၵႂႃႇႁဵတ်းမႃး ၽၢၼ်လူင်းၵူႈမိူဝ်ႈၵူႈဝၼ်း။ ဢၼ်ၼၼ်ႉ မၼ်းပဵၼ်ၵူၼ်းၵမ်ႈဢေႇ ဢမ်ႇၸႂ်ႈၵူၼ်းၵမ်ႈၼမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်းဢေႃႈ မိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်း ၼႂ်းဝႃႇၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းယူႇယဝ်ႉ ပီႈၼွင်ႉႁဝ်းၶႃႈ။ ၽႂ်လႂ်တေၺႃးၼင်ႇၼႆ တေမီးၶႃႈ ၼၢင်းယိင်းၵေႃႉၼၼ်ႉ တုၵ်ႉၶတေႃႇၸူဝ်ႈတေႃႇပၢၼ်ၼေႃႈ ပီႈၼွင်ႉႁဝ်းၶႃႈ။ သိၼ်ႈတူင်ႇလဵဝ် ၼုင်ႈတေႃႇၸူဝ်ႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ တီႈလႃႈလီႁဵတ်းၵႂႃႇ ၽိတ်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပိူၼ်ႈလႆႈလႄႇပွႆးလႄႇလမ်း ပိူၼ်ႈလႆႈၼုင်ႈသိၼ်ႈတူင်ႇလၢႆးမႂ်ႇ ပိူၼ်ႈလႆႈၼုင်ႈၶူဝ်းလဵင်းမႂ်ႇ ပိူၼ်ႈလႆႈႁဵတ်းၵၢၼ်လီၵွင်းမူးၵုသူဝ်ႇ ပိူၼ်ႈလႆႈၵႂႃႇၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈမီးလူတ်ႉလႃးၵႃးၶီႇ လႆႈတီႇၽဵဝ်ႈသဵၼ်ႈတၢင်းၵၢၼ်လီ ၵွင်းမူးၵုသူဝ်ႇ ဢလူဝ်း ပေႃးလႆႈႁိုင်ၵိုင်ႇၼႂ်း တၢင်းၵျၢင်ႉလီၵမ်လီ ၽိင်ႈထုင်းတၢင်းႁၢင်ႈလီယဝ်ႉ ဢမ်ႇလႆႈမိူၼ်ၼင်ႇပိူၼ်ႈၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ၼၢင်းယိင်းၵမ်ႈၼမ်ၼမ် ပိူၼ်ႈတေငိူင်ႉပၢႆႈ ပေႃးမိူဝ်ႈၼႆႉ ပဵၼ်ၽီၵိၼ်ၵူၼ်း ၵူၼ်းလႄႈၵူၼ်းၼင်ႇၵၼ် ဢမ်ႇလီသုတ်းၶႃႈ။ မႃးယူႇၼႃႈၵၢၼ်လဵဝ်ၵၼ် ဝၢင်းလဵဝ် ဝၢၼ်ႈလဵဝ် ႁိူၼ်းလဵဝ်ၵၼ် ပိူၼ်ႈဢမ်ႇႁဵတ်းၶႃႈ။ မႃးၵမ်ႈမႃးယႃႉၵၼ်ဢဝ်ဝႃႈ ပီႈၼွင်ႉႁဝ်းၶႃႈ၊ ၵမ်ႈမႃးၵူတ်ႉဢဝ်ၽူဝ် ၵူတ်ႉဢဝ်မေးဝႃႈ၊ ၵမ်ႈမႃးသေႃႇသူၼ်းႁႂ်ႈၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈဢဝ်ဝႃႈၼႃႇ။ မိူၼ်ၼင်ႇၼႂ်းသိုပ်ႇပိုၼ်းၶွင်ပုတ်ႉထၵေႃးတမၽြႃးပဵၼ်ၸဝ်ႈ တီႈပဵၼ်ပေႃႈတင်းမႄႈၶွင်တေႇဝတၢတ်ႈၼႃႇ ဝၼ်းတင်းဝၼ်း ဝူင်ႈတင်းဝူင်ႈ လိူၼ်တင်းလိူၼ် ပီတင်းပီ ဝူၼ်ႉလႆႈၼႂ်းတၢင်းတီႈလီၼႆႉ ဢမ်ႇမီးဝၼ်းဢႃႈ ပီႈၼွင်ႉႁဝ်းၶႃႈ။ ၵမ်ႈသေႃႇသူၼ်းႁႂ်ႈလုၵ်ႈၵႂႃႇယႃႉတဝ်ၵဝ်း တီႈၼၼ်ႈတီႈၼႆႈ၊ ပေႃႈတင်းမႄႈၵေႃႈ ၵႂႃႇသေႃႇသူၼ်း ႁႂ်ႈပိူၼ်ႈမႃးတိုၵ်းမႃးယႃႉမႃးတဝ် ၼင်ႇႁိုဝ်ႁေႃၶမ်းတေလူႉတေလႅဝ် ၼင်ႇႁိုဝ်တေလႆႈၶိုၼ်ႈၼင်ႈပလၢင်ႇႁေႃၶမ်း တႅၼ်းၽူႈပဵၼ်ပေႃႈၶွင်ပုတ်ႉထၵေႃးတမၽြႃးပဵၼ်ၸဝ်ႈၼၼ်ႉလူး။ ၵမ်းလိုၼ်းသုတ်း ၽႂ်လႂ်ၸွင်ႇၵူဝ်းၵွႆႇ ၵေႃႈဢမ်ႇမီးၽႂ်လႂ်လူး၊ ၵူဝ်းၵွႆႇတေႇဝတၢတ်ႈၵေႃႈဢမ်ႇမီး၊ ၵူၼ်းႁဝ်းၵေႃႈမိူၼ်ၼင်ႇၵၼ်ၼေႃႈ။ ႁဝ်းလိူၵ်ႈယူၺ်းတူၺ်းဢဝ် ႁဝ်းပႆၼႂ်းသဵၼ်ႈတၢင်းၸွမ်းပုတ်ႉထၵေႃးတမၽြႃးပဵၼ်ၸဝ်ႈ ၼင်ႇႁိုဝ်ႁဝ်းၶႃႈတေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈၵူၼ်းမိူဝ်ႈၼႆႉငိူင်ႉဝႄႈ ၵွပ်ႈပိူဝ်ႈၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းၼႆႉ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႆႈၶျႃးတမ်းဝိုတ်ႉဝိုဝ်ႈ ပိုလဵၼ်ႈသဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်သႂ်ႇတဵၼ်း မီးၵႃႇထႃႇ ၵႃႇထႃႇၵေႃႈမီးၵႃႇထႃႇ တၢင်းတူဝ်တႅမ်ႈ တၢင်းတူဝ်ၸုၵ်းတူဝ်မုၼ်းၶႃႈ။ ၵၢၼ်လူင်းဢၢင်ႇလူင်းၵႃႇထႃႇၵေႃႈ ဢမ်ႇၸႂ်ႈလႆႈလူင်းမိူၵ်ႈ လူင်းလႆႈၵူႈဝၼ်း မိူၼ်ၼင်ႇမိူဝ်ႈၼႆႉၵေႃႈ လူင်းဢမ်ႇလႆႈ မိူဝ်ႈၼႆႉတေၸုၵ်းတေမုၼ်းၵေႃႈ ဢမ်ႇလီႁဵတ်းၶႃႈ။ ၵွပ်ႈပိူဝ်ႈၸေႇတၼႃႇၼၼ်ႉ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်။ ဝဵင်းၵဵင်းမႂ်ႇၼႆႉ တူၺ်းဢဝ်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တီႈၵၢၼ်တီႈၵျွင်း မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မၢၵ်ႇၼပ်ႉ 16 ၸလွတ်ႈ ၽယွင်းလပ်းၽွႆး ၶိုင်ပွင်ပၼ်ယဝ်ႉၶႃႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈ ၶိုင်ပွင်ပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ မႃးပူႇၸေႃႇတီႈႁၢင်လူင် တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပူႇၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႂ်ႇၶႃႈဢေႃႈၼေႃႈ။ ၵႂႃႇပူႇၸေႃႇတီႈၼႃႈၵျွင်းဝတ်ႉၽၼ်းတူၼ် တီႈဝၢၼ်ႈၽၼ်းတူၼ်ၼၼ်ႉၶႃႈ တီႈသႅင်ႇမႄႈၼၢင်းၼူင်း ႁဝ်းတင်ႈၼႂ်းၽူင်း GPS ႁဝ်းဝႃႈ ၵျွင်းဝတ်ႉၽၼ်းတူၼ်ယဝ်ႉၼႆၵေႃႈ GPS တေပႃးႁဝ်းၵႂႃႇ ၵႂႃႇထိုင်ၼႃႈၵျွင်း ဝၢႆႇၼႃႈၶဝ်ႈၵျွင်းယူႇၽၢႆႇသၢႆႉမိုဝ်း ဝၢႆႇၼႃႈဢွၵ်ႇၵျွင်းယူႇၽၢႆႇၶႂႃမိုဝ်း ၼွၵ်ႈဝဵင်းၵျွင်း တီႈသႅင်ႇမႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇ ၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်းၶႃႈ ၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတီႇမေႃႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈတီႈလဵဝ် တီႈငဝ်းမၢၵ်ႇမူင်ႈ တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆလေႃႇ ပီႈၼွင်ႉတၢင်းလွႆတဝ်ႇ ပီႈၼွင်ႉတၢင်းႁွတ်ႇ ၸႃႉၸိူဝ်းၼႆႉၶႃႈ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈဢေႃႈ။ ယဝ်ႉၵေႃႈ ပၢႆပေႃး ၼႂ်းၽွင်းယၢမ်း မိူဝ်ႈလဵဝ်ယူႇၼႂ်းဝႃႇယူႇၼႆလႄႈ ပဵၼ်ပႅတ်ႇတုတိယလွင်ႈယူႇၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း မွင်လိူၼ်မီးၼမ် မွင်လိူၼ်မီးဢေႇၶႃႈ။ မိူၼ်ၼင်ႇလိူၼ်ပႅတ်ႇတုတိယလွင်ႈၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်း တဵဝ်းၼႆႉၵႂႃႇၵေႃႈ တေပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 6 ၶႃႈ။ ပႅတ်ႇတုတိယလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး သွၵ်ႉၵျႃႇ ဝၼ်းသုၵ်းတီႈ 7 ပႅတ်ႇတုတိယလွင်ႈ 9 ၶမ်ႈၶႃႈ။ ၸၼေႇ ဝၼ်းသဝ်တီႈ 8 ၶႃႈ ပႅတ်ႇတုတိယလွင်ႈ 10 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 9 8 တုတိယ လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ၽူႈမီးတၢင်းပထၼႃ တႃႇတီႈတေလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ပိူၼ်ႈတေတႆႈၵၼ် ဝၼ်း 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၼင်းလႃႇ ဝၼ်းၸၼ် တီႈ 18 တုတိယ လွင်ႈ 12 ၶမ်ႈ၊ ပွၵ်ႈတႃႇႁူး ဝၼ်းပုတ်ႉ တီႈ 12 8 တုတိယ လွင်ႈ 14 ၶမ်ႈ ဝၼ်းၽိတ်ႈ။ ၵွပ်ႈပိူဝ်ႈဝႃႈ လိူၼ် 8 ပဵၼ်လိူၼ်ၵူပ်ႉ ပေႃးလပ်ႉလပ်ႉၵိၵ်ႉ တေၵႂႃႇလပ်ႉႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 13 8 တုတိယ လွင်ႈ 15 ၶမ်ႈ။ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႉၵၼ် လူင်းမိုဝ်းႁဵတ်းႁႅၵ်ႈယူႇယဝ်ႉ။ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈၶႂၵ်ႈ တင်းမၢၵ်ႈမီး ၸီးပွႆးယေး ၽူဝ်မေး တေဢွၵ်ႇတႃႈပႆတၢင်းၵႆၸႃႉ ၸိူဝ်းၼႆႉ ပိူၼ်ႈလႄႉၵၼ်ၶႃႈ။ ၵူၺ်းၼႃႇ လိူၼ်လပ်း တီႈၶိူဝ်းတႆးလႄႉၵၼ်ၵေႃႈ ပိူၼ်ႈတေလႄႉၵၼ် သၢႆၶူၼ်ႁူဝ်ပႅတ်ႈ တႆးဢၢင်းတႆးတဵၼ်း တႆးတဵၼ်းတႆးဢၢင်း ၵမ်ႈၼမ်ၼမ် ပိူၼ်ႈတေလႄႉၵၼ် ၽိတ်းပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ဢၼ်လႂ်တီႈႁဝ်းဢမ်ႇမီးတၢင်းၼႃႈလူတ်ႈ ဢၼ်လႂ်တီႈႁဝ်းဢမ်ႇမီးတၢင်းၶႂ်ႈလႆႈၶႂ်ႈမီးၶႂ်ႈပဵၼ်ၼၼ်ႉ ႁဝ်းတေၶတ်းသေ သုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းလိူၼ်လပ်း။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ လပ်း သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၵႁႃ သပ်ႉပဢုပတ်ႉထဝေႃး ဝိၼသၼ်ႇတုၶႃႈ။ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ ႁႂ်ႈလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ် တႆႈပႅတ်ႈ ဢၢပ်ႇပႅတ်ႈ လွႆးပႅတ်ႈ သုၵ်ႈပႅတ်ႈ သီပႅတ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 13 ၼၼ်ႉၶႃႈ။ လိူၼ် 8 တုတိယလပ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼႆႉ ၼႂ်းဝဵင်းၶႃႈ ပူႇၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်ႇႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလဵဝ် ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းၼေႃႈ ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼေႃႈ။ မိူၼ်ၼင်ႇပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉၵွင်းမူးမိူင်းၶႃႈ မႃးပူႇၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ ၶိုင်ပွင်ပၼ်ၸေးၸုင်ႇယဝ်ႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပူႇၸေႃႇလႆႈ သွင်တီႈၼေႃႈ ၶႂၢၵ်ႈပၼ်ယဝ်ႉၶႃႈ။ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ၸပ်းၵၼ်တင်းၸဝ်ႈမိူင်း ၽၢႆႇတူၵ်းၵၢတ်ႇမႄႈမႃးလႆး တီႈတၢင်းငွၵ်း တီႈငဝ်ႈမႆႉလူင် ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ်လႄႈ ပေႃးၵႂႃႇဢမ်ႇတၼ်းၶိုတ်းပိူၼ်ႈ ၵႂႃႇယဝ်ႉဢမ်ႇတၼ်းလႆႈၸေးၸုင်ႇ ၼင်ႇတီႈမီးတၢင်းပထၼႃ တႃႇတီႈတေလႆႈၵူဝ်းၵႆႇၼၼ်ႉၵေႃႈ ၵႂႃႇထႅင်ႈတီႈၼိုင်ႈၵေႃႈ သဵၼ်ႈတၢင်းလဵဝ်ၵၼ် ပူၼ်ႉတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ၵႂႃႇတၢင်းတူၵ်းတိၵ်းတိၵ်းၶႃႈ တေၵႂႃႇၺႃးၵျွင်းၵူၼ်းလမ် ၵျွင်းမုၼ်ၸဝ်ႈ တီႈဝၢၼ်ႈပူၵ်ႇမိုဝ်ႉၼၼ်ႉၶႃႈ။ ၵျွင်းမုၼ်ၸဝ်ႈ ၵျွင်းၵူၼ်းလမ် တေယူႇၽၢႆႇသၢႆႉမိုဝ်း။ ၵမ်းၼၼ်ႉ ႁဝ်းတေၵႂႃႇၺႃးၼမ်ႉႁွင်ႇ ၼမ်ႉၶွင် ႁဝ်းၵေႃႈၶၢမ်ႈၶူဝ်ၼမ်ႉႁွင်ႇၼမ်ႉၶွင်ၵႂႃႇယဝ်ႉ တေယူႇၽၢႆႇၶႂႃမိုဝ်းၶႃႈ။ ၸိုဝ်ႈသႅင်ႇလၢၼ်ႉမၢၵ်ႇမႆႇ မီႇၼီႇမၢတ်ႉ တီႈပိူၼ်ႈၶၢႆၶဝ်ႈသၢၼ် ၶႆႇၵႆႇ ၼမ်ႉမၼ်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ မၢၵ်ႇမႆႇ မီႇၼီႇမၢတ်ႉ တေယူႇၽၢႆႇၶႂႃမိုဝ်း ပေႃးဝၢႆႇၼႃႈၵႂႃႇတၢင်းတူၵ်း ၶၢမ်ႈၼမ်ႉႁွင်ႇၼမ်ႉၶွင်ၵႂႃႇ ပူႇၸေႃႇလႆႈ တီႈၼၼ်ႈထႅင်ႈၼိုင်ႈတီႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ပႃးၶႃႈ မႃးသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈႁဵတ်းလီႁၢင်ႈလီၶႃႈ လႆႈၶႃႈ ယွၼ်းလိူဝ်ၵႅပ်ႈၼိုင်ႈၶႃႈၼေႃႈ သျႄးပၼ် ၼဵၵ်းတိတ်းတၢမ်းသေၵမ်းၶႃႈဢေႃႈ။ ဢေႃႈၶႃႈ ပေႃႈၸရေးၶႃႈ။ ဝႃႈႁႂ်ႈလုၵ်ႈ တီႈၼႆႈမီးၵေႃႈ ပေႃႈတီႈတၢင်းမႄႈဝၢင်းၼႆႉ မႄႈဝၢင်း မီးဢေႃႈ မီးဢေႃႈ တဵၼ်းၼႃႇ ယူႇ တီႈမၢၵ်ႇၼပ်ႉၵေႃႈမီးၶႃႈ။ မၢၵ်ႇၼပ်ႉတီႈပုၼ်ႉသဵင်ႈၶႃႈဢေႃႈ။ ပေႃးမၢၵ်ႇၼပ်ႉၼႆႉ တေလႆႈမႃးတီႈဝဵင်းၵုမ်ၵၢမ်လုၵ်ႈ။ ဢေႃႈၶႃႈ။ မၢၵ်ႇၼပ်ႉၼႆႉ တီႈဝဵင်းၵုမ်ၵၢမ် လုၵ်ႈယူႇဝၢၼ်ႈလႂ်လႃႇ မႄႈဝၢင်း။ ၽူႈ ၶႃႈယူႇၵႃႈတီႈၼႂ်းသၼ်ပႃႇတွင်းၼႆႉဢေႃႈ။ ဢေႃႈ တီႈသၼ်ပႃႇတွင်း မႃးတီႈဝဵင်းၵုမ်ၵၢမ်လႄႈလုၵ်ႈၼႃႇ၊ တီႈၼၼ်ႈမီးၸေႉၸုင်ႇၵူႈလွင်ႈ မိူဝ်ႈလဵဝ်ၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလႄႈလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ၶႃႈ ၵေႃႈၸႂ်ႈမၢႆၽူင်းပေႃႈၸေးလေးၶႃႈၼႃႇ။ ၸႂ်ႈယဝ်ႉလုၵ်ႈ ထူဝ်းလုၵ်ႉတၢင်းလႂ်မႃးလႃႇလုၵ်ႈ။ ဢေႃႈ ပဵၼ်လၢၼ်ပႃႈထူၺ်းဢေႃႈ ပေႃႈၸေးလေး။ လူဝ်ႇ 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 ပႃႈထူၺ်းၵႂႃႇတၢင်းလႂ်လႃႇ မိူဝ်ႈလဵဝ်ၼႆႉ။ ပႃႈထူၺ်းၵေႃႈယူႇထႅဝ်ထႅဝ်သႃရပီး ၸမ်လမ်းပုၼ်ႉပုၼ်ႉဢေႃႈ။ ၶႃႈပဵၼ်လၢၼ် ၶႃႈဢၢင်ႈသိုဝ်ႉလူတ်ႉလႄႈ ၶႃႈဢၢင်ႈဢၵူဝ်းပေႃႈၸေးလေးတူၺ်းပၼ်ဢိတ်းၼႆၶႃႈ။ ဝၼ်းလႂ် ပဵၼ်ဝၼ်းသင်လႃႇလုၵ်ႈ။ ပဵၼ်ဝၼ်းၸၼ်ၶႃႈ။ ဢၼ်ၼၼ်ႉလႃႇ ဝၼ်းၸၼ် ယႃႇပေၸႂ်ႉသီလႅင်ၼႃႇ။ ဢေႃႈၶႃႈ။ ယႃႇပေၸႂ်ႉသီလႅင် ဢွၵ်ႇဝၼ်းသွၵ်ႉၵျႃႇ ဝၼ်းသုၵ်းတၢင်းၼႃႈ တီႈတေထိုင်ၼႆႉၼႃႇ။ ဢေႃႈၶႃႈ။ ၼႂ်းၵႄႈၵၢင် 9 မူင်း တေႃႇပေႃးထိုင်ၵၢင်ဝၼ်းတဵင်ႈၼေႃႈ။ 9 မူင်းထိုင်ၵၢင်ဝၼ်းတဵင်ႈ။ ဢေႃႈ ဢေႃႈၶႃႈ။ ဝႃႈၸိူင်ႉၼႆ။ ၼႂ်းၵႄႈၵၢင်ၼႆႉၼႃႇ။ ဢေႃႈ ဢေႃႈၶႃႈ။ မိူဝ်ႈဝၼ်းထီႉ 30 ၶႃႈယဝ်ႉ ပႃႈၵေႃႈဝႃႈမႃး ဝၼ်းလီဝႃႈၼႆ ပႃႈတိုၵ်ႉထွမ်ႇပေႃႈၸေးလေးလၢတ်ႈယဝ်ႉၵူၺ်းၼႆဝႃႈ။ လႆႈယိၼ်းဝႃႈ ဢေႃႈ ၼႆ ဝၼ်းၼၼ်ႉၼမ်ႉ ယိင်းဢမ်ႇယၢႆႉႁိူၼ်းယၢႆႉယေးလႄႈ ဢမ်ႇတၼ်းလႆႈၵႂႃႇသိုဝ်ႉဢေႃႈၼၼ်ႉ။ ပဵၼ်ႁၢင်ႈလုၵ်ႈၼႃႇ ဝၼ်းသွၵ်ႉၵျႃႇ ဢေႃႈၶႃႈ ၼၼ်ႉလၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ ဢေႃႈၶႃႈ ၸဝ်ႈမႃးၶႃႈ ပေႃႈၸေးလေးၶႃႈ။ ဢူဝ်ႈ ယိၼ်းလီလုၵ်ႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵိူတ်ႇပဵၼ်ၵူၼ်း 20 ပီပၢႆ ဢမ်ႇတွၼ်ႈငႄႈ ၸူမ်းတႄႉတႄႉၶႃႈ။ ၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ယွၼ်းပၼ်ႁႅင်းၸႂ်တေႃႇ ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ၵႂၢမ်းၶွင်ၼၢင်းၼၢင်းၶႃႈ။ ၵႂၢမ်းပုၵ်ႈၼႆႉ ၼၢင်းသႅင်လိၼ်ၶမ်းၵေႃႈႁွင်ႉၶႃႈ။ ၸိုဝ်ႈၵႂၢမ်းမွင်ၵေႃႉၵေႃႈႁွင်ႉဝႃႈ ယိင်းၽၢၼ်ပေႃႉ မွင်ၵေႃႉၵေႃႈဝႃႈ လုၵ်ႈမႄႈမၢႆႈ ပဵၼ်ၼင်ႇၼႆၶႃႈ။ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၼၢင်းယိင်းၶႃႈ မိူၼ်ၼင်ႇမႄႈပႃႈယိင်းၼႆႉ ပီႈၼွင်ႉၸႃႇတိဝဵင်းပၢင်လူင် ၵၢပ်ႈပၢၼ်ပိူၼ်ႈပျႃႉသၼ်ႇတႃႉ 2535 ဢလူဝ်ႇလူဝ်ႇ 33 34 35 ထူၼ်ႈယဝ်ႉၶႃႈ။ တၢင်းယၢပ်ႇၵိၼ်း ပီႈၼွင်ႉတႆးႁဝ်း ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ မွင်ၵေႃႉၼႆႉၵေႃႈ ၺႃးၵေႃႉၸိူဝ်ႉၸႃႉ ၽူႈယႂ်ႇၵူၼ်းလူင် ဢဝ်ၵိလေႇသႃႇ ဢဝ်တေႃးသပဵၼ်ယႂ်ႇ ဢဝ်လၢၵ်ႈၼၢၵ်ႈ ပိုတ်းပႅတ်ႈ ၵေႃႉတီႈပဵၼ်ပေႃႈ မႄႈၵေႃႈ ၼႂ်းတွင်ႉၵေႃႈ တိုၵ်ႉမၢၼ်ႈယူႇ၊ တဵင်ႇၵေႃႈလူဝ်ႇတဵင်ႇ ၸေးၵေႃႈလူဝ်ႇၸေး ၺၢပ်ႈဢႅဝ်ၵေႃႈလူဝ်ႇၺၢပ်ႈ ၵေႃႉၼိုင်ႈၵေႃႈလူဝ်ႇၸၼ်လႅၼ်ႈပၢႆႈပႅတ်ႈ ၼင်ႇႁိုဝ်တေဢမ်ႇၺႃးပိူၼ်ႈဢဝ်လၢၵ်ႈၼၢၵ်ႈ ဝူတ်ႈသႂ်ႇ ႁႅမ်သႂ်ႇ ၼင်ႇႁိုဝ်လုၵ်ႈလၢင်းတေဢမ်ႇလႆႈလူႉႁၢႆတၢႆပႅတ်ႈ ၼၼ်ႉၶႃႈလူးၼေႃႈ။ မိူၼ်ၼင်ႇမႄႈပႃႈယိင်းၼႆႉ လုၵ်ႈယိင်းပိူၼ်ႈႁႃႈၵေႃႉတူၺ်းဢဝ်ၶႃႈ။ ပေႃးၽူႈပဵၼ်မႄႈၼၼ်ႉ ဢမ်ႇမီးတၢင်းၶႅၼ်ႇ ဢမ်ႇမီးတၢင်းလူင်ႉလႅၼ်ႇ ဢမ်ႇမီးတၢင်းလႅတ်းသႅဝ်း ဝၼ်းမိူဝ်ႈၼႆႉၵေႃႈ လုၵ်ႈပိူၼ်ႈၵေႃႈ ဢမ်ႇလႆႈလီပေႃးတၢၼ်ႇၼႆႉ တူၺ်းဢဝ်ၶႃႈ။ လုၵ်ႈပိူၼ်ႈလႆႈၸူပ်းၸၼ်ႉၸွမ် မေႃႇၶျေႃႇ ၵဵင်းမႆႇၼႆၶႃႈ တင်းႁႃႈၵေႃႉ မိူဝ်ႈလဵဝ်ၵေႃႈ ၸိူဝ်ႉၸႃႉတီႈပိူၼ်ႈမႄႈပိူၼ်ႈဢႃႈ မိူဝ်ႈပူၼ်ႉမႃး ပိူၼ်ႈတုၵ်ႉၶတၢၼ်ႇလႂ်သေတႃႉၼႆၵေႃႈ မိူဝ်ႈလဵဝ်ပိူၼ်ႈၵေႃႈ မီးတၢင်းၶျၢမ်းသႃႇ။ ပေႃးၸိူင်ႉၼင်ႇၼၼ် တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ ႁပ်ႉၶၢမ်ႇၽွၼ်းလီသေလႄႈ ၼင်ႇႁိုဝ်ပီႈၼွင်ႉတႆး တေမီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ယႃႇပေလႆႈဢဝ်တၢင်းမိူၵ်ႈတၢင်းလိူင်ႇ ယႃႇပေဢဝ်ၵိလေႇသႃႇ မႃးယဵၼ်းပဵၼ်တေႃးသ မေႃးႁ ႁႅမ်ငႅၼ်းတေႃႇၵၼ်သေလႄႈ ႁဝ်းၵေႃႈမီးတၢင်း ၼပ်ႉယမ်ၵုင်ႇမုၼ်တေႃႇပေႃႈမႄႈၸဝ်ႈၵျေးၸူး။ ပေႃႈမႄႈႁဝ်းတေပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ၼပ်ႉယမ်တေႃႇပေႃႈတေႃႇမႄႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်ႉၸႃႉယူႇတၢင်းၸႆးပရႃႇၵၢၼ်မိူင်းၽၢင် ႁဝ်းၶႃႈတႄႉ ယုမ်ႇယမ်ၼပ်ႉယမ်တႄႉၶႃႈ။ ႁဝ်းလႆႈမီးၵိၼ်မီးယမ်ႉ မီးတီႈယူႇတီႈၵွၼ်း တီႈၼွၼ်းႁိူၼ်းယေး မီးဢုၵ်ႉၸႃႇပိၵ်ႉၸေး ဝၼ်းမိူဝ်ႈၼႆႉ ႁဝ်းၶႃႈၵူဝ်းၵွႆႇမႃး လႆႈ 10 ပီပၢႆယဝ်ႉၶႃႈ။ ၼၼ်ႉၼႃႇ ပီႈၼွင်ႉၸႆးပရႃႇၵၢၼ်မိူင်းၽၢင် ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈမိူင်းမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉၵေႃႈ ပုၵ်ႈၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပီႈၼွင်ႉႁဝ်းၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ။ တႃႇတီႈတေတႆႈပႅတ်ႈၵၼ် ဝၼ်းထီႉ 13 တႆႈပႅတ်ႈ ဝၼ်းထီႉ 14 တႆႈဢဝ်ၶႃႈ။ လိူၼ် 8 လပ်းတႆႈ 8 လိူၼ် 9 မႂ်ႇ 1 ၶမ်ႈ တႆႈဢဝ်ၶႃႈ။ မႃးပုၵ်ႈၸေႃႇၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ။ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႉ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မႄႈသၢႆ တႃႈၶီႈလဵၵ်းၼေႃႈ။ ၵူၼ်းဢၢင်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁၢင်ႈပေႃႈၸေးလေး ၵႂႃႇသိုဝ်ႉၺႃးဝၼ်းသွၵ်ႈ ၵျႃႉၶႅမ်ႉလီၼႃႇ ၵူၺ်းၼႃႇ ဢမ်ႇလီၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႃႈပဵၼ်ၵူၼ်းလူဝၼ်း ဢၢင်ႈၵႂႃႇၶႃႈ။ မႄႈသၢႆ တႃႈၶီႈလဵၵ်း မႃးပုၵ်ႈၸေႃႇတၢင်းလၢၼ်ႇ 2 ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ်ႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈပေႃႈ။ မိူဝ်ႈလဵဝ်ၼႆႉၼႆႉ ၶႂ်ႈတိတ်းတၢမ်းပေႃႈတၢင်းလႂ်လီၶႃႈ၊ ပေႃးဝႃႈဢၼ်ၵဝ်ႇၼၼ်ႉ မၼ်းဢမ်ႇတိတ်းတၢမ်းလႆႈၶႃႈဢေႃႈ။ ၵႂႃႇတဵၵ်းၼႅတ်ႉတိတ်းတၢမ်းတၢင်းတႆးထႆး 198 ၼႆႉလုၵ်ႈ။ တႆးထႆးၼႆႉ တေလႆႈၶဵၼ်ၶဝ်ႈၸိူင်ႉႁိုဝ်ၶႃႈၼႃႇ။ ႁဝ်းၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶွင်လုၵ်ႈၼႃႇ။ ဢေႃႈၶႃႈ။ ၵႂႃႇတီႈသွၵ်ႈႁႃ တီႈမီးမၢၼ်ႇၼၼ်ႉၼႃႇ တီႈမီးမၢၼ်ႇၼၼ်ႉၼႃႇ။ ယဝ်ႉၵေႃႈ တၢင်းၼႆႉ ပေႃႉတူဝ်လိၵ်ႈဢင်းၵိတ်ႉဢွၵ်ႇမႃး TAI TAI ၼေႃႈ။ ယဝ်ႉၵေႃႈ THAI TAI ၼႆႉ တီႈႁေႃးဝႃႈ တႆးၼၼ်ႉၼႃႇ။ ဢေႃႈ T ၼေႃႈ။ T တူဝ် T ၶႃႈ ၶီႈ T ၼႃႇ T တူဝ်ထႃႉ TAI ဢေႃႈ လႄႈၵေႃႈ ယင်းထႅင်ႈၶႃႈ။ THAI THAI ၼေႃႈ။ ဢေႃႈၶႃႈ တႆးထႆး။ ဢေႃႈၶႃႈ။ တႆးထႆး 1981 ၼဵၵ်းတိတ်းတၢမ်းမႃးၼႃႇ လုၵ်ႈတႆးၵေႃႉမၼ်းၼမ်ၼႃႇၼေႃႈ။ ၼၼ်ႉ တူဝ်ယႂ်ႇ ဢေႃႈၶႃႈ ၵၼ်ႁႃႉၼႆႉ။ T ၼႆႉ ပဵၼ်တူဝ်ယႂ်ႇၵၼ်ၼႃႇပေႃႈ။ ဢေႃႈ T တူဝ်ယႂ်ႇတင်းသွင်တူဝ်ၶႃႈ။ ဢေႃႈ ဢေႃႈ တၢင်းၼႃႈမၼ်းၼႃႇ တႆးထႆး 1981 ၼႆႉၼႃႇ မေႃယူႇယဝ်ႉ ဢင်းၵိတ်ႉ။ 1981 ၼႃႇ။ ဢေႃႈၶႃႈ ၵမ်းလုၵ်ႈတေၶဝ်ႈၵႂႃႇတူၺ်းၶႃႈၼႃႇပေႃႈၼႃႇ။ လႆႈတိတ်းတၢမ်း။ ဢေႃႈၶႃႈ ၶႃႈ။ ၼဵၵ်းတိတ်းတၢမ်းမႃးၼႃႇ။ 1981 ဢႃႇပေႃႈ။ 1981 ၽႃႇသႃႇဢင်းၵိတ်ႉလုၵ်ႈ တေမီးႁၢင်ႈၶူးဝႃးလုၵ်ႈ။ ဢေႃႈ ႁႃႈၼႆႉပႃးၼေႃႈ 1981 ၼႆႉၼေႃႈ။ 1981 မဵဝ်းလဵဝ်လုၵ်ႈ။ 1981 ဢေႃႈၶႃႈ ဢေႃႈၶႃႈ ပေႃႈ။ ၶႃႈ ပေႃးဢမ်ႇလႆႈၵေႃႈ ထူဝ်းထၢမ်ၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ။ မိူဝ်ႈၽွင်းဢွၼ်ႁဝ်းလႆႈၵွင်ႈလႄႈလဝ်ႈယူႇမႃး ဢမ်ႇၶီၸႂ်မီးတၢင်းမႆႈသင် ပႃႇမႃးၵၢင်သႂ်ၼႂ်းထူင်ၼႂ်းထူင်သေ ႁဝ်းလႆႈႁၢႆမႃး ပႆႇႁူႉၶေႃႈသင် ၵွပ်ႈၽွင်တိုၵ်ႉဢွၼ်ႇ ၼၼ်ႉႁႃၶေႃႈသင်သွၼ်ၵႂႃႇ မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလၢတ်ႈ ဝၢႆးလိုၼ်းမႃးၼႆႉ ပႆႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိူဝ်ၵႂၢမ်းပေႃႈမႄႈ ႁူႉပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႂ် ၵႂၢမ်းသင်ၼၼ်ႉ ယႃႇပေလိုမ်းၼႃႇ။ ၵွပ်ႈၽၢႆႇမၢဝ်ႇယင်းတိုၵ်ႉဢွၼ်ႇ ၼၼ်ႉႁႃၵေႃႉသင်သွၼ်ၵႂၢမ်း မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလၢတ်ႈ ဝၢႆးလိုၼ်းမႃးၼႆႉ ယႃႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိူဝ်ၵႂၢမ်းပေႃႈမႄႈ ႁူႉပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႂ် ၵႂၢမ်းသင်ၼၼ်ႉ ယႃႇလိုမ်းၼႃႇ။ ၵွပ်ႈၽွင်တိုၵ်ႉဢွၼ်ႇ ၼၼ်ႉႁႃၵေႃႉသင်သွၼ်ၵႂၢမ်း မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလၢတ်ႈ ဝၢႆးလိုၼ်းမႃးၼႆႉ ယႃႇႁႂ်ႈတူၵ်းၼမ်ႉတႃ။ ဢေႃႈၶႃႈ ၸူမ်းတႄႉတႄႉၶႃႈ ႁၢႆႉမိူဝ်ႈဢွၼ်ႇၶႃႈ ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈၼေႃႈ။ ယွၼ်းမွၵ်ႇလၢတ်ႈထိုင်ပီႈၼွင်ႉၵဵင်းႁၢႆး ပၵေႃႇလမ် ပၵေႃႇတႆးယႂ်ႇၼေႃႈ တီႈလႆႈမၢႆတွင်းမၢၵ်ႇၼပ်ႉၵၼ်ၶႃႈ။ ဢဝ်မၢႆၽူင်းၽၢၵ်ႇဝႆႉလႆႈၶႃႈၼေႃႈ တီႈဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်းၶႃႈ။ ဢဝ်မၢႆၽူင်းၽၢၵ်ႇဝႆႉတီႈၼၼ်ႈၶႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ တေဢဝ်လၢႆတူင်ႇ ႁဝ်းၵေႃႈမၢႆတွင်းဝႆႉ ဢဝ်မၢႆၽူင်းၽၢၵ်ႇဝႆႉၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇပုၵ်ႉၸွတ်ႇတီႈဝဵင်းၶျႆးၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈတၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး ပုၵ်ႉၸွတ်ႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်လၢၼ်ႉၾၢႆႉတွင်း တီႈပိူၼ်ႈၶၢႆ ၶူဝ်းလဵင်ႉ ၶူဝ်းၼုင်ႈ ၶူဝ်းဝႆႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝၢႆး ဝီး လွႆၸၢင်ႉ ပုၵ်ႉၸွတ်ႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်းမႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ။ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူတ်ႉ သၼ်သၢႆး မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ လုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶႂ်ႈဢုပ်ႇဢူဝ်းတိူင်ႇပၢင်ႇ တွင်ႈထၢမ်လွင်ႈလႂ်ၵေႃႈ ၵဵဝ်ႇၸႃးၵပ်းသိုပ်ႇတီႈမၢႆၾူင်း ၶႃႈပေႃႈၸေးလေးပၢၼ်ၵဝ်ႇလႆႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 5 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယ လွင်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇတေလႆႈႁပ်ႉၶၢမ်ႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁွမ်သိမ်းၵုသူဝ်ႇ တႃႇယူႇၵႂႃႇၵိၼ်ၵႂႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး ၶျဝေႇတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပူႇၸေႃႇတီႈဝဵင်းလၢင်းၶိူဝ်းဢေႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေးၶႃႈ။ မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ထူဝ်ႇပေႇလေႃႇ လၢင်းၶိူဝ်း တူဝ်ႈၽူး ထူဝ်ႇၽူး ၼမ်ႉထၢၼ် ဝဵင်းလၢင်းၶိူဝ်း မိူဝ်းတွင်ႈထၢမ်တီႈသႅင်ႇၼၢင်းၼၢင်း လၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပီႈၼွင်ႉၼႃးၵွင်းမူး မႃးပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ တႆးပႅတ်ႈဝၼ်းလဵဝ်ၵၼ်ၶႃႈ။ ၵျႃႇသပတေး ဝၼ်းၽတ်း တီႈ 13 လိူၼ် 8 လပ်းတႆးပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ။ ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ် 9 မႂ်ႇၶိုၼ်ႈ 1 ၶမ်ႈ တႆးဢဝ်ၼၼ်ႉ ပွင်လွၵ်းၵၼ်လႆႈၼေႃႈ။ ပွၵ်ႈတႃႇႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလဵၵ်ႉၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူးၶိူဝ်းတႆး ဢမ်ႇလဵၵ်ႉၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း မိူဝ်ႈၽုၵ်ႈ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ၼႂ်းဝႃႇၶိူဝ်းတႆးႁဝ်းၵေႃႈ ဢမ်ႇႁဵတ်းၵၼ်ယူႇယဝ်ႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီၸေႇၸႃႉ ၽဝ်ႁႆႈၽဝ်ထၢၼ်ႈ ၽဝ်ႁႆႈၽဝ်သူၼ် ဢမ်ႇလီႁဵတ်းလႃးလႃး ၽီၵိၼ်ၵႆႇပႃ ဢမ်ႇလီတေၸႃႉသိုဝ်ႉၵႆႇ ၵႆႇၵႆႇၶၼ်ၵႆႇတေႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႇ ပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈယူႇၶႃႈ။ ၽုၵ်ႇသွမ်ႈဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ ပဵၼ်ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မႁႃႇၸလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေလိုပ်ႈလမ်း ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇၸိုဝ်ႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင် ဢဝ်ၶူဝ်းၵုၼ်ႇတူင်ႉၼိုင်လႆႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၽတ်ႉတရတိတ်ႉထိၶႃႈ။ တၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ လႆႈလီၶႃႈ။ ၸိူဝ်းၸႃႉလႆႈတၢင်ႇၸိုဝ်ႈပၼ်လုၵ်ႈဢွၼ်ႇၼေႃႈ တၢင်ႇၵၼ်မိူဝ်ႈၽုၵ်ႈလႆႈယူႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ ၶႅပ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၽုၺ်ႇၸိုဝ်ႈၶူဝ်းၵုၼ်ႇလႆႈယူႇၶႃႈ။ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇႁႂ်ႈၸိုဝ်ႈၶူဝ်းၵုၼ်ႇ မီးၸိုဝ်ႈသဵင်လိုဝ်းလင်ၵႂႃႇၼႃႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၶဵဝ်ႈၸႃႉၸႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီး ဢမ်ႇဝႃႈၼႃႈၵၢၼ်ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ႁဵတ်းမႃးႁႃလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆးၵူႈၵူၼ်းဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီသေလႄႈ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီမၢၵ်ႈမီး မဝ်ႇၵႃးတၢင်းၵဵဝ်ႇၸႃး တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၸွမ်းၶႆႈႁုပ်ႈ သိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၽူဝ်မေးလႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈပၼ် တၼ်းပဵၼ်ပေႃႈၶမ်းမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း လႆႈမီးပုတ်ႉထသႃႇသၼႃႇ ၼပ်ႉယမ်ၵူဝ်းၵႂၢႆး ယူႇၼႂ်းၵမ်ႇၽႃႇ လေႃးၵ လေႃးၵီႇယ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ယုၵ်ႉယွင်ႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃးမႃႇ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႃႈတိၼ်ၽႃႈမိုဝ်းဢွၼ်ႇသွင်ၼိဝ်ႉ ၵၢၼ်လဵင်ႉၵိူတ်ႇယႂ်ႇ တေႃႇထိုင်ပေႃးလႆႈပႄႉတူဝ် ဢွၵ်ႇပုင်ႇပေႃႈမႄႈ ၸႂ်ႁၵ်ႉပႅင်းဝႆႉၶိုၼ်းၼၼ်ႉ သင်ႇသွၼ်တႃႇလၵ်းလႅမ် ၸဵမ်လဵၵ်းလႅမ် ႁႂ်ႈႁူႉၵူဝ်ယမ် ပေႃႈမႄႈၵူၼ်းထဝ်ႈၵူၼ်းၵႄႇ ၸၢႆးႁွၼ်ႇယိုဝ်းလိုမ်း မၢႆဝႆႉၸွင်ႇယူႇလၵ်းလႅမ် ၸၢႆးႁၵ်ႉဢွၼ်ႇမႄႈ